မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 4 ပီ 2021 ၶႃႈၼေႃႈ ပဵၼ်ဝၼ်းပုတ်ႉၼႆၶႃႈ။ ပီႈၼွင်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ တေၶႂ်ႈမႃးၽၢၵ်ႇၾၢင်ႉတိူၼ်ထိုင်ပၼ်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈမူၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႆ ၽူႈထွမ်ႇလၢႆးၵၢၼ်ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵေႃႈ တေလႆႈဝႃႈၵိၼ်မူၵၼ်ၸွင်ႇၸႂ်ႈၶႃႈ။ မီးၽႂ်ၵိၼ်မူၽွင်ႈၶႃႈ ၽႂ်ၵိၼ်မူၸွႆႈပၼ်မႃးၼိုင်ႈတူၺ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၾၢင်ႁၢင်ႈၸိူင်ႉၼႆတႄႉၵေႃႈ မၼ်းၵေႃႈဢမ်ႇလႅပ်ႈဝၢၼ်ၶႃႈၼေႃႈ ၽႂ်ၵေႃႈဢမ်ႇၶႂ်ႈၵိၼ်ၼႆ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ ၵူၼ်းႁဝ်းၶႃႈၵူႈၵေႃႉၼႆႉၵေႃႈ ၵိၼ်မူၵၼ်ၶႃႈၼႃႇ ပႃးၸဵမ်ၶၢဝ်ႇသၢႆမွၵ်ႇႁွမ်ၶႃႈၼေႃႈ။ ၶႂ်ႈဝႃႈ ႁဝ်းၶႃႈၼႆႉ ၵႆႉၵႆႉၵိၼ်ယူႇတႃႇသေႇ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ ဢၼ်ၼႆႉၼႆႉ ပဵၼ်လွင်ႈတီႈဢၼ်လီၾၢင်ႉၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၵိၼ်မူၼႆႉသေၶႃႈၼႃႇ ပီႈၼွင်ႉၶႃႈ မီးၵူၼ်းလႆႈလူႉတၢႆယဝ်ႉၶႃႈၼႃႇ သၢမ်ၵေႃႉၶႃႈ။ ပေႃးယဝ်ႉၵေႃႈ ဢၼ်လႆႈၶိုၼ်ႈႁူင်းယႃယႃၼႆႉ မီး 20 ပၢႆၼႆၶႃႈ။ ဢၼ်ၼႆႉၶႃႈၼႃႇ ပဵၼ်ၶေႃႈမုၼ်းတီႈဢၼ်ဢွၵ်ႇမႃးမိူဝ်ႈၼႆႉၵူၺ်းၶႃႈၼေႃႈ မိူဝ်ႈဢမ်ႇလၢႆၸူဝ်ႈမူင်းပူၼ်ႉမႃးၼႆႉၵူၺ်းၼႆၶႃႈ။ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီၶႃႈၼေႃႈ တီႈၼႂ်းၸႄႈတွၼ်ႈၼၶွၼ်းရၢတ်ႉၶျသီႇမႃးၼႆၶႃႈ ဢၼ်မီးတီႈၼႂ်းမိူင်းထႆးၼႆၶႃႈၼေႃႈ လႆႈဢွၵ်ႇမႃးလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ တၢင်းပဵၼ်မူၼႆႉ ၽႄႈတိူၼ်းဝႆႉၼႆၶႃႈၼႃႇ။ ဢေႃႈၶႃႈ ၽႄႈတိူၼ်းဝႆႉတီႈၼႂ်းၸႄႈတွၼ်ႈၼၶွၼ်းရၢတ်ႉၶျသီႇမႃးၼႆၶႃႈ။ မီးၵူၼ်း တေလႆႈဝႃႈၸိူင်ႉႁိုဝ် ၵိၼ်ၵႂႃႇယဝ်ႉသေ ဢမ်ႇယူႇလီၼႆႉ မီး 21 ၵေႃႉယဝ်ႉၼႆၶႃႈ။ ယဝ်ႉၵေႃႈ ၼႂ်း 21 ၵေႃႉ ဢၼ်ဢမ်ႇယူႇလီမၼ်းမီး 21 ၵေႃႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်လူႉတၢႆယဝ်ႉၼၼ်ႉၼႆႉ မီးယူႇသၢမ်ၵေႃႉ ဝႃႈၸိူင်ႉၼင်ႇၼႆ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈၼႆႉ ၼႆႉၵေႃႈ ယွၼ်းၽၢၵ်ႇၾၢင်ႉတိူၼ်ထိုင် ၵူႈၵေႃႉၵူႈၵူၼ်းဝႃႈ ယႃႇပေၵိၼ်မူလိပ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၶဝ်တေႁွင်ႉဝႃႈ တၢင်းပဵၼ်ၼၢဝ်ႁူမွတ်ႇၼႆၶႃႈၼေႃႈ။ တၢင်းပဵၼ်ၼၢဝ်ႁူမွတ်ႇၼႆႉၼႆၶႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၼႆႉၵေႃႈ မၼ်းပဵၼ်ၸိူဝ်ႉ သတႅပ်ႉတူဝ်ႇၶွၵ်ႉၶတ်ႉၼႆႉ သူႇဢိတ်ႉၼႆၶႃႈၼေႃႈ။ ပေႃးဢၢၼ်ႇၽႄႈၶႂၢင်ႉပၼ်ၶႃႈ ၸိုဝ်ႈမၼ်းဝႃႈၸိူင်ႉၼႆ။ မၼ်းႁဵတ်းႁႂ်ႈမူၼႆႉၶႃႈၼႃႇ ဢမ်ႇယူႇလီ ပေႃးယဝ်ႉၵေႃႈ ပေႃးဝႃႈႁဝ်းၶႃႈၵႂႃႇၵိၼ်မူၼႆၸိုင် မၼ်းၵေႃႈ ၵူၼ်းၵေႃႈတေၸၢင်ႈတိတ်းၸပ်းၼႆၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေလႄႈၼႆၸိုင် ပေႃးပဵၼ်လႆႈၼႆၼႆၶႃႈၼေႃႈ ႁဝ်းၶႃႈယႃႇပေၵိၼ်မူလိပ်းၼႆၶႃႈၼႃႇ။ မိူၼ်ၸိူင်ႉဝႃႈ ၼိူဝ်ႉလိပ်းၶႃႈၼေႃႈ ၼိူဝ်ႉသႃႇ ၼိူဝ်ႉလၢပ်ႈ ၶဝ်ႈသင်ၶဝ်ၸိူဝ်းၼႆႉၶႃႈ ဢၼ်ပဵၼ်လိပ်းလိပ်းၼၼ်ႉ ၵေႃႈယႃႇပေၵိၼ်ၼႆၶႃႈၼေႃႈ။ ၶတ်းၸႂ်ငိူင်ႉဝႄႈၵေႃႈလီၼႆၶႃႈ။ ဢမ်ႇၼၼ်ၵေႃႈ ၵူၼ်းၸိူဝ်းဢၼ်လႆႈၸႂ်ၵိၼ် သုၵ်းသုၵ်းလိပ်းလိပ်း သုၵ်းသုၵ်းလိပ်းလိပ်းၼၼ်ႉၼႆၶႃႈၼေႃႈ ဢၼ်ၼႆႉၼႆႉၵေႃႈ ႁႂ်ႈၾၢင်ႉသတိၼႆၶႃႈၼေႃႈ ႁႂ်ႈၾၢင်ႉသတိၼႆၶႃႈဢေႃႈ။ ပေႃးပဵၼ်လႆႈၼႆၼႆ ႁဝ်းၶႃႈလူဝ်ႇလႆႈၵိၼ်ပၼ် ဢၼ်သုၵ်းသုၵ်းမၼ်းၼႆႉ တေလီလိူဝ်သေပိူၼ်ႈၼႆၶႃႈၼႃႇ။ ၶႃႈ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉၼႆ မၼ်းမီးၵူၼ်းဢၼ်ၵိၼ်သေဢမ်ႇယူႇလီၵေႃႈ မီး 20 ပၢႆယဝ်ႉၼၼ်ႉၼႃႇၼေႃႈ။ ၵူၼ်းဢၼ်လႆႈလူႉၵႂႃႇၵေႃႈ မီးသၢမ်ၵေႃႉယဝ်ႉၼႆၶႃႈ။ တၢင်းပဵၼ်ဢၼ်ၼႆႉၼႆ ပေႃးဝႃႈၵူၼ်းၵိၼ်ၼိူဝ်ႉလိပ်းၶႃႈၼေႃႈ ၼိူဝ်ႉလိပ်း ယၢင်ႇၸိူဝ်းၼႆႉ ၼိူဝ်ႉမူလိပ်းၼႆႉ ၵႂႃႇယဝ်ႉၼႆၸိုင် မေႃႈၶၢဝ်းတၢင်း 4 မေႃႈၶၢဝ်းတၢင်း 3 ထိုင် 5 ဝၼ်းၼႆႉ ၾၢင်ႁၢင်ႈမၼ်းၸင်ႇဢွၵ်ႇမႃးၼႆၶႃႈဝႃႈ။ ၾၢင်ႁၢင်ႈမၼ်းၼၼ်ႉၼႆၵေႃႈ တေမီးလူမ်းၼၢဝ်သုင်ၶႃႈၼေႃႈ လူမ်းၼၢဝ်ႁႅင်းၶႃႈ ၸဵပ်းႁူဝ် ႁူဝ်ၸဵပ်းႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈၼေႃႈ ႁူဝ်မဝ်း ႁူဝ်မဝ်းႁႅဝ်ၵေႃႈ ၸုၵ်းပေႃးဢမ်ႇၶႂ်ႈလႆႈၼႆၶႃႈဝႃႈၼႃႇ။ ၸုၵ်းႁင်းၵူၺ်းၵေႃႈ သမ်ႉပေႃးဢမ်ႇၶႂ်ႈလႆႈၼႆၶႃႈ။ ပေႃးယဝ်ႉၵေႃႈ တေတွင်ႉၶူၼ်ႉၶႃႈ တွင်ႉၶူၼ်ႉၶႂ်ႈႁၢၵ်ႈၼႃႇၼေႃႈ ၶေႃးၶႅင် ယဝ်ႉၵေႃႈ ႁူဝ်မွတ်ႇၼႆၶႃႈ ႁူဝ်မွတ်ႇ တွင်ႉၸဵပ်းၶႃႈ ၸဵပ်းၸွမ်းၼိူဝ်ႉၸွမ်းတူဝ်ၸိူဝ်းၼႆႉၶႃႈဢေႃႈ။ ပေႃးယဝ်ႉၵေႃႈ ထူၺ်ႈၸႂ်ယၢပ်ႇၼႆၶႃႈ။ ပေႃးဝႃႈပဵၼ်ႁႅင်းၼႆၸိုင် ၵေႃႈတေလူႉတၢႆၼႆၶႃႈဢေႃႈ လူႉတၢႆၵႂႃႇ ဝႃႈၸိူင်ႉၼင်ႇၼႆၶႃႈ။ တွၼ်ႈတႃႇလွၵ်းလၢႆးႁႄႉၵင်ႈမၼ်းၼႆၶႃႈၼေႃႈ ဢၼ်ၼႆႉပဵၼ်လွၵ်းလၢႆးႁႄႉၵင်ႈမၼ်းၶႃႈၼေႃႈ။ ဢမ်ႇဝႃႈႁဝ်းၶႃႈ တေယူႇတီႈလႂ်တၢင်းလႂ်ၵေႃႈယဝ်ႉၼႆၶႃႈၼေႃႈ ႁဝ်းၶႃႈထုၵ်ႇလီသိုဝ်ႉၼိူဝ်ႉမူတီႈၵၢတ်ႇ ဢၼ်တီႈႁဝ်းၶႃႈယုမ်ႇၸႂ်လႆႈၼႆၶႃႈၼေႃႈ ဢၼ်ႁဝ်းၶႃႈယုမ်ႇၸႂ်လႆႈ ဢၼ်ပဵၼ်မူမႂ်ႇမႂ်ႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ သိုဝ်ႉၼႂ်းႁၢင်ႈၶႃႈၼေႃႈ။ ပေႃးဝႃႈပဵၼ်မိူင်းထႆးၼႆႉ မၼ်းၵေႃႈတေမီးႁၢင်ႈဝႃႈ ႁၢင်ႈဝႃႈၸိူင်ႉၼႆၼႆႉ မၼ်းတေတိူဝ်းလွတ်ႈၽေးၼႆၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈတေမီးလွင်ႈၵူတ်ႇထတ်းဝႃႈသင်ဝႃႈၸိူင်ႉၼႆႁေ ၸင်ႇၵွႆႈသူင်ႇမႃးၶၢႆႁႂ်ႈၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေဢေႃႈလႄႈၼႆၸိုင် ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈသတိၼႆၶႃႈဢေႃႈ။ ႁဝ်းၶႃႈယႃႇပေသိုဝ်ႉၼိူဝ်ႉမူတီႈဢၼ်မီးဢၢႆမဵၼ်ၶဵဝ်ၼႆၶႃႈဝႃႈ။ ပေႃးယဝ်ႉၵေႃႈ သီမၼ်းၶႂ်ႈၵမ်ႇၶႂ်ႈမၢၼ်ႈၸိူဝ်းၼႆႉၼႆ ႁဝ်းယႃႇပေသိုဝ်ႉမႃးၵိၼ်ၼႆၶႃႈၼေႃႈ။ ယႃႇပေလႃးလီးသိုဝ်ႉတီႈဢၼ်ႁဝ်းၶႃႈဢမ်ႇယုမ်ႇၸႂ် ဢၼ်ႁဝ်းၶႃႈဢမ်ႇႁူႉဝႃႈ မူၼႆႉမီးမႃးလၢႆဝၼ်းယဝ်ႉ သင်သင်လႄႈ ၸိူဝ်းၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၾၢင်ႉသတိ ပေႃးဝႃႈႁဝ်းၶႃႈသိုဝ်ႉၶွင်ပႃႇဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼႃႇ။ ဢေႃႈၶႃႈ ၵွပ်ႈၼၼ်လႄႈ ႁဝ်းၶႃႈၵေႃႈ ၵႂႃႇသိုဝ်ႉၺႃးမူတီႈဢၼ်မီးၸိူဝ်ႉဢၼ်ၼႆႉ ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈ သင်ဝႃႈႁဝ်းၶႃႈၵိၼ်မူၶဝ်ႈၵႂႃႇယဝ်ႉ ႁဝ်းၶႃႈမီးလူမ်းၼၢဝ် ႁဝ်းၶႃႈတွင်ႉၶူၼ်ႉ ၶႆႈႁၢၵ်ႈ တွင်ႉၵႂႃႇ ႁူဝ်ၶႆႈႁူဝ်မဝ်း ပေႃးၼႆၸိုင် ႁႂ်ႈႁိမ်ၼႅတ်ႈၵႂႃႇႁႃမေႃၵမ်းသိုဝ်ႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ ဢဝ်မႃးၾၢၵ်ႇၾၢင်ႉထိုင် ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၼႆၶႃႈၼႃႇ။ ဢေႃႈၶႃႈ ၵွပ်ႈၼၼ်လႄႈၼႆ ပေႃးဝႃႈႁဝ်းၶႃႈတေၵိၼ်မူၼႆၸိုင် ႁဝ်းၶႃႈၵေႃႈၵိၼ်ပၼ်ဢၼ်သုၵ်းသုၵ်းမၼ်းၼႆႉ လီလိူဝ်သေပိူၼ်ႈၼႆၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၶႃႈၼႃႇ ၶၢဝ်ႇသၢႆမွၵ်ႇႁွမ် လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၾၢႆႇပၢႆးယူႇလီၶႃႈၼေႃႈ တီႈမိူင်းထႆးပိူၼ်ႈဢွၵ်ႇဝႆႉၼႆၶႃႈၼေႃႈ။ ယူႇတီႈသိုဝ်ႇၶၢဝ်ႇထႆး PBS ၼႆႉၵေႃႈ သိုပ်ႇပိုၼ်ၽႄႈဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ မၢင်ၵေႃႉၶႃႈၼေႃႈ ၵေႃႈတေၸိူၵ်ႈၵိၼ်ၼိူဝ်ႉသႃႇၶႃႈၼေႃႈ ၼိူဝ်ႉသႃႇဢၼ်လိပ်းမၼ်းၼႆၶႃႈၼႃႇ ႁူမ်ႈပႃးထိုင် ၼိူဝ်ႉသူမ်ႈၶႃႈ သင်ၶဝ်ၸိူဝ်းၼႆႉၶႃႈၼေႃႈ။ ပေႃးဝႃႈၼိူဝ်ႉသူမ်ႈၼႆ မၢင်ၵေႃႉၵေႃႈဝႃႈၼိူဝ်ႉမၼ်းသုၵ်းယဝ်ႉလႄႈ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈၼိူဝ်ႉသႃႇၼႆ မၢင်ၵေႃႉၼႆႉၵိၼ်ၼိူဝ်ႉလိပ်းၵမ်းသိုဝ်ႈၼႆ ဢၼ်ၼႆႉၵေႃႈ ယွၼ်းႁႂ်ႈၾၢင်ႉၵၼ်ၼမ်ၼမ်ၼႆၶႃႈၼေႃႈ။ ပေႃးဝႃႈမႃးတူၺ်းလွင်ႈမူၼႆႉၶႃႈၼႃႇ ဢမ်ႇၸႂ်ႈဝႃႈတေပဵၼ်တီႈၼႂ်းမိူင်းထႆးၵူၺ်းၼႆၶႃႈၼေႃႈ။ တီႈၼႂ်းမိူင်းတႆးၵေႃႈပဵၼ် ၸွင်ႇမႅၼ်ႈၶႃႈ မိူဝ်ႈပူၼ်ႉမႃးၶႃႈၼေႃႈ တၢင်းပွတ်းမိူင်းတႆးလၢႆလၢႆတီႈၼႆႉၵေႃႈ ႁဝ်းၶႃႈၵေႃႈလႆႈငိၼ်းၶၢဝ်ႇမိူၼ်ၵၼ်ၶႃႈၼႃႇ မူၸပ်းတၢင်းပဵၼ်ဝႃႈသင်ဝႃႈၸိူဝ်းၼႆႉ။ ပေႃးယဝ်ႉၵေႃႈ ဢၼ်ၶၢဝ်ႇသၢႆမွၵ်ႇႁွမ် မႆႈၸႂ်ပီႈၼွင်ႉၶႃႈၼႃႇသေ ဢၼ်ၶႂ်ႈယွၼ်းၾၢင်ႉၼႆႉ ပီႈၼွင်ႉတႆးႁဝ်းၶႃႈၼေႃႈ မၢင်ၸိူဝ်းၼၼ်ႉၶႃႈၼႃႇၼေႃႈ မၢင်ၸိူဝ်းၼႆႉၼႆ ၵေႃႈၵျိူၵ်ႈသိုဝ်ႉ ဢၼ်ပေႃးမၢင်ပွၵ်ႈၼႆႉ ဢလူဝ်း ၵႂႃႇသိုဝ်ႉမူ ပိူၼ်ႈၶၢႆပေႃးၶၢႆပႄးၸိူဝ်းၼႆႉၼႆၶႃႈၼႃႇ မူတၢႆၼႆၸိူဝ်းၼႆႉၵေႃႈ ၵႂႃႇသိုဝ်ႉမႃးၵိၼ် ယွၼ်ႉပိူဝ်ႈဝႃႈ ၵႃႈၶၼ်မၼ်းထုၵ်ႇဝႃႈ သင်ဝႃႈၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ဢၼ်ၼႆႉၵေႃႈ ၾၢင်ႉၶႃႈၼႃႇ ၾၢင်ႉၼမ်ၼမ်ၼႆၶႃႈ။ ပေႃးဝႃႈႁဝ်းၶႃႈၵိၼ်ၵႂႃႇယဝ်ႉၼႆ ဢမ်ႇသင်ထုၵ်ႇ မၼ်းၸၢင်ႈထိုင်သၢႆၸႂ်ႁဝ်းၶႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၼႆၵေႃႈ ၶႂ်ႈယွၼ်းၾၢၵ်ႇထိုင်ပီႈၼွင်ႉႁဝ်းၶႃႈၶႃႈၼေႃႈ ၵေႃႈယွၼ်းႁႂ်ႈသိုပ်ႇပိုၼ်ၽႄႈသျႄးၵႂႃႇဢိတ်းၼိုင်ႈၼေႃႈ။ ယွၼ်ႉပိူဝ်ႈဝႃႈ ဢၼ်ၼႆႉမၼ်းၵေႃႈၸမ်တူဝ်ႁဝ်းၶႃႈၼႃႇ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၶႃႈၵူႈၵေႃႉၵေႃႈၵိၼ်မူၶႃႈၼေႃႈ။ မၢင်ၵေႃႉၼႆႉၵေႃႈဝူၼ်ႉဝႃႈ ဢလူဝ်း ႁဝ်းၼႆႉ ဢမ်ႇၵိၼ်ၼိူဝ်ႉသႃႇၼိူဝ်ႉႁၢင်လိပ်းဢေႃႈၼႆ ၵူၺ်းၵႃႈ မၢင်ပွၵ်ႈႁဝ်းၶႃႈၵေႃႈၵိၼ်မိူၼ်ၸိူင်ႉၼင်ႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် သုၵ်းသုၵ်းလိပ်းလိပ်းၼႆႉ ဢမ်ႇတၼ်းသုၵ်းလီလီ မိူၼ်ၸိူင်ႉမူယၢင်ႈမူပိင်ႈၸိူဝ်းၼႆႉ ဢမ်ႇတၼ်းသုၵ်းလီလီၼႆၸိူဝ်းၼႆႉ ႁဝ်းၶႃႈဢဝ်မႃးၵိၼ်ၼႆၸိုင် မၼ်းၵေႃႈတေၸၢင်ႈတုမ်ႉတိူဝ်ႉၶႃႈၼေႃႈ။ ၸၢင်ႈတုမ်ႉတိူဝ်ႉၵႂႃႇၼႆၶႃႈၼေႃႈ။ သုၵ်းသုၵ်းလိပ်းလိပ်းၼႆႉၼႆၵေႃႈ လူဝ်ႇလႆႈသတိၶႃႈၼေႃႈ။ မၢင်ၵေႃႉၼႆႉ ၵိၼ်ၼိူဝ်ႉယၢင်ႈဝႃႈ ဢလူဝ်း တွင်ႉမႆႈၼႃႇဝႃႈ ဢမ်ႇတၼ်းသုၵ်းၼႆၵေႃႈ ဢဝ်မႃးၵိၼ်လႄႈ ၸိူဝ်းၼၼ်ႉၶႃႈၼႃႇ။ ဢေႃႈၶႃႈ ၼႆၵေႃႈ ယွၼ်းႁႂ်ႈၾၢင်ႉၵၼ်ၼႆၶႃႈၼေႃႈ။ ၵေႃႈဢဝ်မႃးၾၢၵ်ႇပၼ်ပီႈၼွင်ႉၶႃႈ မီးၼင်ႇၼႆၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်းၸွမ်းဝၼ်းၼၼ်ႉၼႆၵေႃႈ ၶႅၼ်းတေႃႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။